မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပၢႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တၢင်းမေႃတၢင်းသဵင်ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 12 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼႃ။ ပီႈၼွင်ႉၶႃႈ ၸွင်ႇႁူႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸူၼ်လူင်ၼႆႉ မၼ်းလိူင်ႇၼႃႇယဝ်ႉၶႃႈဝႃႈၼႃ။ ၵႃးၸိူဝ်းၼႆႉၵေႃႈ ယင်းႁၢႆဢေႃႈ ပီႈၼွင်ႉၶႃႈ။ ၵႃးၼႆႉ လမ်းယႂ်ႇလမ်းလူင်ၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၽူႈလၵ်ႉၵူၼ်းၸူၼ်လိူင်ႇၼမ် တီႈဝဵင်းမူႇၸေႊ ဝႃႈၼႆ။ ၼႂ်းၶၢဝ်းတၢင်းလိူၼ်သွင်လိူၼ်မႃးၼႆႉ ၼႂ်းၸႄႈဝဵင်းမူႇၸေႊ မီးၽူႈလၵ်ႉၵူၼ်းၸူၼ်လိူင်ႇၼမ် လူတ်ႉၵႃးၵူၼ်းမိူင်းၺႃးလၵ်ႉၵူႈဝၼ်း ဢမ်ႇမီးလွင်ႈႁူမ်ႇလူမ်ႈသေဢိတ်း လႆႈႁူႉၼင်ႇၼႆၶႃႈ။ ဝၼ်းထီႉ 21 လိူၼ်ထူၼ်ႈ 12 ပီ 2021 ယၢမ်းၵၢင်ၼႂ် မွၵ်ႈ 2 မူင်း လူတ်ႉၵႃးၵူၼ်းပွၵ်ႉၸၢၼ်းလမ်းၼိုင်ႈၶႃႈၼေႃႈ ၵိုတ်းဝႆႉတၢင်းၼႃႈႁိူၼ်း ၺႃးလၵ်ႉ တီႈၸႄႈဝဵင်းမူႇၸေႊ မိူင်းတႆးပွတ်းႁွင်ႇ ဝႃႈၼႆၶႃႈဢေႃႈ။ ၵူၼ်းပွၵ်ႉၸၢၼ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶၢဝ်းယၢမ်းၵၢင်ၼႂ် ဢူဝ်းႁူဝ်း 1 မူင်းၶႃႈဝႃႈၼႆ 1 မူင်းပၢႆ ၸမ် 2 မူင်းၸိူဝ်းၼႆႉ ၵႃးၵူၼ်းဝၢၼ်ႈၶႃႈၼေႃႈ လမ်းၼိုင်ႈ ထုၵ်ႇၺႃးလၵ်ႉၵႂႃႇ ၵိုတ်းဝႆႉတီႈၼႃႈႁိူၼ်းၵူၺ်းၶႃႈၼၼ်ႉၼႃ။ ၼႂ်းၶၢဝ်းတၢင်းလိူၼ်သွင်လိူၼ်ၼႆႉၼႆႉ ၽူႈလၵ်ႉၵူၼ်းၸူၼ်ၼႆႉ ၼမ်တႄႉတႄႉၼႆၶႃႈဢေႃႈ။ လူတ်ႉၵႃးၼႆႉ ၶႂ်ႈဝႃႈႁၢႆၵူႈဝၼ်းၶႃႈ ၼိုင်ႈဝၼ်းလႂ် သၢမ်ထိုင်သီႇလမ်းၼႆဢေႃႈ။ လႆႈငိၼ်းယူႇဝႃႈ ၵူႈဝၼ်းၼႆၶႃႈဢေႃႈ လႆႈငိၼ်းၼႆႉ ႁၢႆၵူႈဝၼ်းၼႆၶႃႈ။ မိူဝ်ႈဝၼ်းထီႉ 7 ပူၼ်ႉမႃးၼၼ်ႉသမ်ႉ တီႈပွၵ်ႉၸၢၼ်းၼႆႉၼႃ ၵူၼ်းလၵ်ႉဢၢၼ်းမႃးလၵ်ႉၵႃးပိူၼ်ႈဝႃႈ ၸဝ်ႈႁိူၼ်းတၼ်းႁူႉလႄႈ ႁွင်ႉၵူၼ်းႁိမ်းႁွမ်းၸွႆႈၼႆၶႃႈ ဢမ်ႇတၼ်းလႆႈလၵ်ႉၼႆၶႃႈ။ ၽူႈလၵ်ႉၵေႃႈ ဢမ်ႇတၼ်းတီႉလႆႈ ဝႃႈၸိူင်ႉၼႆ။ ၼႂ်းလိူၼ်ၼႆႉၵူၺ်းၶႃႈ ႁိူၼ်းၵူၼ်းဝၢၼ်ႈႁိမ်းႁေႃၼႃႇလီႇ ၵၢင်ဝဵင်းမူႇၸေႊၼၼ်ႉၵေႃႈ မီးၵူၼ်းၶဝ်ႈႁိူၼ်းဢဝ်ၵႂႃႇလူတ်ႉၶိူင်ႈလမ်းၼိုင်ႈၼႆဢေႃႈ။ ၵူၼ်းပိုၼ်ႉတီႈမူႇၸေႊ လၢတ်ႈၼႄထႅင်ႈဝႃႈ ပူၼ်ႉမႃးလၢႆဝၼ်းၼႆႉၵေႃႈ တီႈႁိမ်းႁေႃၼႃႇလီႇ ၵၢင်ဝဵင်းၵေႃႈ ၺႃးၵူၼ်းလၵ်ႉၶဝ်ႈဢဝ်လူတ်ႉၶိူင်ႈၼေႃႈ သႅၼ်းသၵူႇပီႇ လမ်းၼိုင်ႈၼင်ႇၵဝ်ႇ။ မၢင်ပွၵ်ႈမႃးၼႆႉ ၵူၼ်းလၵ်ႉၸိူဝ်းၼႆႉၶႃႈ လၵ်ႉလူတ်ႉၵူၺ်းဢမ်ႇၵႃးၶႃႈၼေႃႈ ပၢႆဢဝ်မိတ်ႈငႃႈၸဝ်ႈႁိူၼ်းသေ ၸူၼ်လိပ်းၸူၼ်လႅင်ဢဝ်ၵႂႃႇၸိူဝ်းၼႆႉၵေႃႈမီး။ လွင်ႈႁူမ်ႇလူမ်ႈတႃႇၵူၼ်းမိူင်းတႄႉၵေႃႈ ယႃႇပေထၢမ်ယဝ်ႉ မၼ်းဢမ်ႇမီးသင်သေဢိတ်းယဝ်ႉ တီႈမူႇၸေႊၼႆႉ ဝႃႈၼႆဢေႃႈ။ ၼႂ်းဝဵင်းမူႇၸေႊၼႆႉ ပၢင်တေႃႇလွင်းၵေႃႈ လိူင်ႇၼမ်မႃးလိူဝ်သေၵဝ်ႇ ပိုတ်ႇလဵၼ်ႈတေႃႇၵၼ်ၶႃႈၼေႃႈ ပိုတ်ႇလဵၼ်ႈတေႃႇၵၼ် လွင်းတေႃႇၵၼ် ထၢင်ႇႁၢင်ႈလွတ်ႈလွတ်ႈလႅဝ်းလႅဝ်းၼႆၶႃႈဢေႃႈ။ ယႃႈမဝ်းၵမ်ၸိူဝ်းၼႆႉၵေႃႈ ၶႅၼ်းၼမ် ဢမ်ႇမီးၸဝ်ႈၼႃႈတီႈ ပလိၵ်ႈယႄးၶဝ် လိုပ်ႈလမ်းတီႉၺွပ်းသေပွၵ်ႈၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးဝဵင်းမူႇၸေႊၼႆၶႃႈဢေႃႈ ပီႈၼွင်ႉၶႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ ၵူၼ်းလၵ်ႉၵူၼ်းၸူၼ်ၼႆႉ မၼ်းတေလိူင်ႇၼမ်တီႈဝဵင်းမူႇၸေႊၵူၺ်းဢမ်ႇၵႃးၼေႃႈ ၸိူင်ႉၼင်ႇဝႃႈၶႃႈၼႃ တၢင်ႇတီႈတၢင်ႇတၢင်းၵေႃႈ ၸၢင်ႈလိူင်ႇၼမ်လႆႈမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၾၢင်ႉၵၼ်ၼမ်ၼမ်ၶႃႈ။ လုၵ်ႉတီႈၼႆႈသေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈတၢင်းမိူင်းတႆးပွတ်းႁွင်ႇၶႃႈဢေႃႈ။ ၶၢဝ်ႇငၢဝ်းပၢင်တိုၵ်းၶႃႈ ပၢင်တိုၵ်းၵၼ်တင်းသိုၵ်းၵူဝ်းၵၢင်ႉပွတ်းမိူင်းၵူဝ်း သိုၵ်းမၢၼ်ႈလူႉသုမ်းတင်းၼမ်တင်းလၢႆ။ ၶေႃႇသီႇသိုၵ်းမၢၼ်ႈယိုတ်းဝၢၼ်ႈမိူင်းၶႃႈၼေႃႈ လေႃႇတိုၵ်းသိုၵ်းၶႄႇၵူဝ်းၵၢင်ႉ MNDAA ႁၢဝ်ႈႁႅင်းတၢင်းပွတ်းမိူင်းၵူဝ်း မိူင်းတႆးပွတ်းႁွင်ႇ ၾၢႆႇသိုၵ်းမၢၼ်ႈမၢတ်ႇၸဵပ်းလူႉတၢႆၸမ် 100 ၸိူဝ်းၼႆႉဝႃႈ။ သိုၵ်းၵူဝ်းၵၢင်ႉယိုတ်းလႆႈၶိူင်ႈၵွင်ႈၵၢင်ႇမၢၼ်ႈ သိုၵ်းမၢၼ်ႈၼႆႉၶႃႈၼႃ တင်းၼမ်တင်းလၢႆၼႆ ယူႇတီႈႁွင်ႈၵၢၼ်ၶၢဝ်ႇတိူဝ်ႇၵူဝ်းၵၢင်ႉဢွၵ်ႇဝႆႉၼႆဢေႃႈ။ ပၢင်တိုၵ်းပဵၼ်မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2021 ၾၢႆႇသိုၵ်းမၢၼ်ႈမၢတ်ႇၸဵပ်းလူႉတၢႆ 83 ၵေႃႉ ၽွင်းတေႃႉသူင်ႇတူဝ်ၵႂႃႇတီႈႁူင်းယႃမိူင်းၵူဝ်းၼၼ်ႉသမ်ႉၼႆၶႃႈ လႆႈလူႉတၢႆထႅင်ႈသၢမ်ၵေႃႉ ဝႃႈၸိူင်ႉၼႆဢေႃႈ။ ၵူၼ်းမိူင်းၵူဝ်းလၢတ်ႈတီႈၽူႈတွႆႇႁွၵ်ႈဝႃႈ ပၢင်တိုၵ်းၶႃႈပဵၼ်ႁႅင်းၼႃႇၼႆဢေႃႈ တီႈမိူင်းၵူဝ်းၼႆႉ ၾၢႆႇသိုၵ်းမၢၼ်ႈဢဝ်ႁိူဝ်းမိၼ်ၸိူဝ်းၼႆႉယိုဝ်းၸွႆႈၼႆၶႃႈဢေႃႈ။ လွင်ႈမၢတ်ႇၸဵပ်းလူႉတၢႆၵေႃႈၼမ်ယူႇ ၵူၺ်းၵႃႈဝႃႈ ဢမ်ႇႁူႉႁူဝ်ၼပ်ႉမၼ်းတႅတ်ႈတေႃးၼႆၶႃႈ။ ပၢင်တိုၵ်းၼႆႉၼႆ မၢၵ်ႇၵွင်ႈတိူဝ်ႉမၢတ်ႇၸဵပ်းပႃးၵူၼ်းမိူင်းလၢႆလၢႆၵေႃႉၼေႃႈ တေႃႇၼၢၼ်ႇတွႆး ၵူၼ်းဝၢၼ်ႈမႂ်ႇမိူင်းၵူဝ်း မၢၵ်ႇၵွင်ႈတိူဝ်ႉၺႃးတီႈပုမ်မၼ်းၼၢင်း ၵူၺ်းၵႃႈဝႃႈ ဢမ်ႇထိုင်တီႈလႆႈတၢႆ။ သိုၵ်းၵူဝ်းၵၢင်ႉယိုတ်းလႆႈၶိူင်ႈၵွင်ႈၵၢင်ႇသိုၵ်းမၢၼ်ႈၼႆႉ တင်းၼမ်တင်းလၢႆၼႆဢေႃႈ။ ၶေႃႇသီႇသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်း ႁႅၼ်းသိုၵ်းလေႃႇတိုၵ်းတီႈတပ်ႉပၢင်သဝ်းသိုၵ်းၶႄႇၵူဝ်းၵၢင်ႉ ဢၼ်ပၵ်းဝႆႉတီႈႁိမ်းဝၢၼ်ႈၽွင်းသႅင် ၸႄႈဝဵင်းမိူင်းၵူဝ်း ၸႂ်ႉၶိူင်ႈၵွင်ႈၵၢင်ႇပိုတ်းယိုဝ်းသႂ်ႇ ဢမ်ႇယွမ်း 1500 ၵမ်းၶႃႈ။ ၸႂ်ႉၶိူင်ႈမိၼ်ယိုဝ်းၸွႆႈ ပွႆႇမၢၵ်ႇသႂ်ႇထႅင်ႈ ဝႃႈၼႆဢေႃႈ။ ၾၢႆႇၶေႃႇသီႇသိုၵ်းမၢၼ်ႈယိုတ်းမိူင်း ဢၼ်ၶိုၼ်ႈလေႃႇတိုၵ်းတီႈတပ်ႉပၢင်သဝ်း တီႈၼၼ်ႈသမ်ႉၶႃႈၼေႃႈ ပဵၼ်ပႃႈတႂ်ႈတပ်ႉမ 99 လႄႈ တပ်ႉမ 77 ဢဵၼ်ႁႅင်း 500 ပၢႆ လႆႈႁူႉၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈတေဢွၼ်ပီႈၼွင်ႉၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၢၼ်ႇၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၸဝ်ႈၾႃႉၼႆၶႃႈၼေႃႈ။ ၵမ်းၼႆႉၼႆႉ ဢၼ်ၼႆႉတႄႉၵေႃႈပဵၼ်ၶၢဝ်ႇငၢဝ်း ၶဝ်ၼွၼ်းၽေးၼႆၶႃႈၼေႃႈ လူႉသဵင်ႈသုတ်းမုၼ် ဝႃႈၸိူင်ႉၼင်ႇၼႆၶႃႈ။ ဢေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ။ ၸဝ်ႈၶေႇမႃႇဝတီႇ မၢင်းရၢႆး လုၵ်ႈပႂ်ႉၸဝ်ႈၾႃႉလူင် ၸဝ်ႈၸၢမ်ႇထုၼ်းမိူင်းပွၼ် လူႉသဵင်ႈၼွၼ်းၽေး ဝႃႈၸိူင်ႉၼႆ။ မႁႃႇတေႇဝီႇ ၶေႇမႃႇဝတီႇ မၢင်းရၢႆးၶႃႈ မေးၼၢင်းၸဝ်ႈသိူဝ်ႁူမ်ႇ လုၵ်ႈၸၢႆးၸဝ်ႈၾႃႉလူင် ၸဝ်ႈၸၢမ်ႇထုၼ်းမိူင်းပွၼ် လူႉသဵင်ႈၼွၼ်းၽေး တီႈမိူင်းဢေႃးသတြေးလီးယႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 12 ပီ 2021 ၸဝ်ႈၼၢင်းၶေႇမႃႇဝတီႇ ဢၼ်ပဵၼ်လုၵ်ႈပႂ်ႉၸဝ်ႈၾႃႉလူင်မိူင်းပွၼ် ၸဝ်ႈၸၢမ်ႇထုၼ်းၼၼ်ႉ လူႉသဵင်ႈသုတ်းမုၼ်ၼွၼ်းၽေးၵႂႃႇတီႈဝဵင်းလူင်သိတ်ႉၼီႇ ဢေႃးသတြေးလီးယႃး ၽွင်းႁူဝ်ၶမ်ႈ 5 မူင်း 15 မိၼိတ်ႉ ၶၢဝ်းယၢမ်းပိုၼ်ႉတီႈ ၽွင်းဢႃႇယုၸဝ်ႈလႆႈ 80 ပၢႆၼႆၶႃႈ။ ပီႈၼွင်ႉၸမ်ၸႂ်ၶိူဝ်းၸဝ်ႈၾႃႉၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ၸဝ်ႈၼၢင်းၶေႇမႃႇဝတီႇၼၼ်ႉၼႆႉ လူႉသဵင်ႈၼွၼ်းၽေးၵႂႃႇတီႈမိူင်းဢေႃးသတြေးလီးယႃးၶႃႈ။ လႆႈငိၼ်းဝႃႈ လူႉတၢႆၵႂႃႇယွၼ်ႉလူၺ်ႈတၢင်းပဵၼ်ၵၢပ်ႈၵႃႇလၼႆႉၼႆၶႃႈဢေႃႈ။ ၸဝ်ႈၶေႇမႃႇဝတီႇၼႆႉ ပဵၼ်လုၵ်ႈယိင်းၵေႃႉထူၼ်ႈသွင် ၸဝ်ႈၶုၼ်မိူင်းမၢင်းရၢႆး လုၵ်ႈၸၢႆးၸဝ်ႈၾႃႉလူင် ၸဝ်ႈၵွၼ်ၵႅဝ်ႈ ဢိၼ်းထလႅင် ၵဵင်းတုင်။ ၸဝ်ႈၶေႇမႃႇဝတီႇ မီးပီႈၼွင်ႉႁူမ်ႈတွင်ႉႁူၵ်းၵေႃႉ ၸဝ်ႈပဵၼ်ၵေႃႉထူၼ်ႈသွင်ၼႆၶႃႈ။ ၸဝ်ႈသိူဝ်ႁူမ်ႇၼႆႉသမ်ႉၼႆ ပဵၼ်လုၵ်ႈၸၢႆးၸဝ်ႈၸၢမ်ႇထုၼ်း ၸဝ်ႈၾႃႉလူင်မိူင်းပွၼ်လႄႈ ၸဝ်ႈၶိၼ်ႇတွင်း လုၵ်ႈယိင်းၸဝ်ႈၶိၼ်ႇမွင်ႇလႄႈ ၸဝ်ႈၼၢင်းဢိင်ႇ ၸဝ်ႈၾႃႉမိူင်းမိတ်ႈၼႆၶႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉထႅင်ႈႁူဝ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၵေႃလိၵ်ႈလၢႆးဝဵင်းၵျွၵ်ႉမႄးၶႃႈ ၸတ်းႁဵတ်းပၢင်သွၼ်ၵၢၼ်မေႃတိၼ်မေႃမိုဝ်း တႃႇၵူၼ်းပၢႆႈၽေးသိုၵ်းၼႆၶႃႈဢေႃႈ။ တႃႇၵူၼ်းပၢႆႈၽေးသိုၵ်း ပေႃးတေမီးႁႅင်းလႄႈ ပေႃးတေမီးႁႅင်းၸႂ်ၶႃႈၼႃႇ ပေႃးတေမီးႁႅင်းၸႂ်လႄႈ ႁႂ်ႈပေႃးမေႃၵၢၼ်မေႃတိၼ်မေႃမိုဝ်းၵၼ်ၵႂႃႇၼၼ်ႉ ယူႇတီႈၵေႃလိၵ်ႈလၢႆးလႄႈၾိင်ႈငႄႈတႆးဝဵင်းၵျွၵ်ႉမႄး ၸတ်းႁဵတ်းပၢင်သွၼ်လၢႆးဢဝ်မႆႉပူၵ်ႇမႆႉမွင် ႁဵတ်းၶိူင်ႈယိပ်းတိုဝ်း ဝႃႈၼႆၶႃႈဢေႃႈ။ ပၢင်သွၼ်ၼႆႉ တႄႇၸတ်းႁဵတ်းၼႂ်းဝၼ်းထီႉ 18 လိူၼ်ထူၼ်ႈ 12 ပီ 2021 တႃႇၶၢဝ်းတၢင်း 15 ဝၼ်းၼႆၶႃႈ။ ယူႇတီႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ဢွၼ်ၸတ်းႁဵတ်းပၢင်သွၼ် ပၼ်ပိုၼ်ႉႁူႉၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ဝႆႉတီႈၵေႃလိၵ်ႈလၢႆးၼႆႉ ပဵၼ်ပၢင်သွၼ် လၢႆးဢဝ်မႆႉပူၵ်ႇမႆႉမွင် ႁဵတ်းၶိူင်ႈယိပ်းတၢင်းတိုဝ်း ႁဵတ်းၶိူင်ႈယိပ်းတၢင်းတိုဝ်း ၸိူဝ်းၼႆႉ ဝႃႈၼႆၶႃႈဢေႃႈ။ လုင်းၸၢႆးလႅင်းႁၢၼ် ႁူဝ်ပဝ်ႈၵေႃလိၵ်ႈလၢႆးဝဵင်းၵျွၵ်ႉမႄး လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းပၢႆႈၽေးတႄႉၵေႃႈ ၶႂ်ႈပွင်မိူဝ်းၵၼ်ၶႃႈယဝ်ႉဢေႃႈ။ ၶုၵ်းၸႂ်လႆႈႁိူၼ်းယေး ၶႂ်ႈမိူဝ်းႁဵတ်းၵၢၼ်ႁဵတ်းငၢၼ်း မႃးယူႇတီႈၼႆႈၵေႃႈ မီးၶၢဝ်းတၢင်း 2 လိူၼ်ယဝ်ႉ။ ၵွပ်ႈပိူဝ်ႈၼႆလႄႈ ၵေႃလိၵ်ႈလၢႆးႁဝ်းၶႃႈၵေႃႈ ၸူဝ်းၶဝ်မႃးမီးတီႈႁဝ်းၶႃႈၼႆႉ ႁႂ်ႈၶဝ်မေႃတၢင်းႁူႉၼေႃႈ မေႃတိၼ်မေႃမိုဝ်း ၸပ်းမိုဝ်းမိူဝ်းၼႆသေလႄႈ ယၢမ်းလဵဝ်ပၼ်ပၢင်သွၼ် လၢႆးဢဝ်မႆႉပူၵ်ႇမႆႉမွင်သေ ႁဵတ်းၶူဝ်းၶွင်ၶိူင်ႈယိပ်းတၢင်းတိုဝ်း ၸိူဝ်းၼႆႉ ဝႃႈၼႆဢေႃႈ။ ယူႇတီႈၵေႃလိၵ်ႈလၢႆးလႄႈၾိင်ႈငႄႈတႆးဝဵင်းၵျွၵ်ႉမႄးၶႃႈၼေႃႈ ၵပ်းသိုပ်ႇဢုပ်ႇဢူဝ်းတင်း လုမ်းပွင်ၵၢၼ်တေႃႇႁုၵ်ႉ သေလႄႈ မွၵ်ႇမႃးပူင်သွၼ်ပၼ်ၵူၼ်းပၢႆႈၽေးသိုၵ်း ၾၢႆႇႁူင်းႁဵၼ်းၶႃႈၼေႃႈ သူင်ႇၵူၼ်းမႃး 22 ၵေႃႉ တေပူင်သွၼ်ပၼ်တႃႇၶၢဝ်းတၢင်း 15 ဝၼ်းၼႆဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ဝႆႉတီႈ ႁူင်းႁေႃၵေႃလိၵ်ႈလၢႆးဝဵင်းၵျွၵ်ႉမႄးၼႆႉ တင်းသဵင်ႈတင်းမူတ်းမီး 400 ပၢႆ ၵမ်ႈၼမ်ပဵၼ်ၵူၼ်းထဝ်ႈ လုၵ်ႈဢွၼ်ႇလႄႈ ၵူၼ်းၸပ်းတွင်ႉၶႃႈၼေႃႈ ၼၢင်းယိင်းၸပ်းတွင်ႉၼႆၶႃႈ။ ယၢမ်းလဵဝ်သမ်ႉၼႆ ပဵၼ်ငဝ်းလၢႆးတၢင်းပဵၼ်လႄႈ ဢမ်ႇၸၢင်ႈၵႂႃႇႁႃၵိၼ်တၢင်းလႂ်တီႈလႂ် ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်တႄႉတႄႉၼႆဢေႃႈ။ ယၢမ်းလဵဝ်တီႈဝဵင်းၵျွၵ်ႉမႄးၼႆႉၶႃႈ ၵူၼ်းပၢႆႈၽေးသိုၵ်း ၸိူဝ်းဢၼ်ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်းၼၼ်ႉၵေႃႈ တေမီးယူႇ 1500 ၵေႃႉၸိူဝ်းၼႆႉ။ ၼႂ်းၼၼ်ႉ ၼႂ်းဝဵင်းၵျွၵ်ႉမႄးမီး သီႇတီႈၶႃႈ ႁူဝ်ၵူၼ်း 900 ပၢႆ၊ တီႈမိူင်းငေႃႉသမ်ႉ ႁူဝ်ၵူၼ်း 300 ပၢႆလႄႈ တီႈဢိူင်ႇမိူင်းတၢင်းသမ်ႉ ႁူဝ်ၵူၼ်းမီး 200 ပၢႆၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈဢေႃႈ။ ဢေႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈၼႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ မၼ်းပဵၼ်လွင်ႈတႄႉၶႃႈၼႃႈ။ ဢမ်ႇထၢင်ႇဝႃႈ မၼ်းတေပဵၼ်လွင်ႈတႄႉ မၼ်းၵူၺ်းၵႃႈဝႃႈ မၼ်းပဵၼ်ၶၢဝ်ႇငၢဝ်းလွင်ႈတႄႉၼႆၶႃႈဝႃႈၼႆ။ ၽူႈၵွၼ်းဢိူင်ႇၼႆၶႃႈဝႃႈ ပီႈၼွင်ႉၶႃႈ၊ ၵွၼ်းဢိူင်ႇတၢင်းထုင်ႉလႃႈသဵဝ်ႈၼႆႉ ၶၢႆတီႈလိၼ်ၵူၼ်းဝၢၼ်ႈ တၢင်ႇလိၵ်ႈဝႆႉယူႇၵေႃႈ ၸႄႈဝဵင်းဢမ်ႇလူင်းထတ်းပၼ်။ ၾၢႆႇၽွင်းငမ်းဢိူင်ႇၶႃႈၼေႃႈ ဢိူင်ႇၵွင်းၵႄး ႁူဝ်ပိုၵ်ႉ ၸႄႈဝဵင်းလႃႈသဵဝ်ႈ ဢဝ်လိၼ်ၵူၼ်းမိူင်းၶၢႆ၊ ၵူၼ်းမိူင်းဢမ်ႇလႆႈၸၢႆႇ တၢင်ႇလိၵ်ႈယွၼ်းတၢင်းၸွႆႈထႅမ်တီႈလုမ်းၵွၼ်းၸႄႈဝဵင်းၵေႃႈ ဢမ်ႇၸွႆႈၵႄႈလိတ်ႈပၼ် ပၼ်ႁႃသင်သေဢမ်ႇၵႃး ၽူႈၵွၼ်းဢိူင်ႇယင်းဢဝ်ႁႅင်းသိုၵ်းမၢၼ်ႈ ၶဝ်ႈမႃးလွၵ်ႇငိုတ်ႈၵူၼ်းဝၢၼ်ႈထႅင်ႈလူးၵွၼ်ႇ ဝႃႈၸိူင်ႉၼႆ။ ၵူၼ်းဝၢၼ်ႈၼႃးမွၼ်း ဢႃႇယု 50 ပၢႆၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မၼ်းမႃးဢဝ်တီႈလိၼ်ၵူၼ်းဝၢၼ်ႈ ဝၢၼ်ႈၼႃးမွၼ်းၶၢႆၶႃႈဢေႃႈ။ ၵူၼ်းဝၢၼ်ႈဢမ်ႇၽွမ်ႉ ဢမ်ႇလႆႈၸႂ် ၵႂႃႇသၢၼ်ၶတ်းယူႇၵေႃႈ မၼ်းဢမ်ႇထွမ်ႇ ၸႂ်ႉဢႃႇၼႃႇမၼ်းသေလႄႈ ယိုတ်းဢဝ်တီႈလိၼ်ၵူၼ်းဝၢၼ်ႈၼႃးမွၼ်း ပေႃးယဝ်ႉၵေႃႈဢဝ်ၶၢႆ။ မၼ်းၸႂ်ႉဢႃႇၼႃႇပေႉၵိၼ်ၵူၼ်းဝၢၼ်ႈၼႆႉ ၼမ်ၼႃႇၶႃႈယဝ်ႉ။ ပေႃးၵူၼ်းဝၢၼ်ႈၶႂ်ႈၶၢႆလိၼ်ၸဝ်ႈၵဝ်ႇသေ ၵႂႃႇႁႂ်ႈ ၵႂႃႇၸႂ်ႉ ၵႂႃႇယွၼ်းႁႂ်ႈမၼ်းလူင်းလၢႆးမိုဝ်းပၼ် သမ်ႉဢမ်ႇလူင်းပၼ် ႁဵတ်းၼႆၶႃႈဢေႃႈၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ၵွၼ်းဢိူင်ႇၵွင်းၵႄးၼႆႉၶႃႈ ႁွင်ႉဢဝ်သိုၵ်းမၢၼ်ႈၶဝ်ႈဝၢၼ်ႈမႃးသေ မႃးၼႄဢဵၼ်ႁႅင်း လွၵ်ႇငိုတ်ႈၵူၼ်းဝၢၼ်ႈထႅင်ႈလူးၵွၼ်ႇ ဝႃႈၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၼႃးမူၼ်း လၢတ်ႈၼႄထႅင်ႈဝႃႈ မိူဝ်ႈလိူၼ်ပူၼ်ႉမႃးၼႆႉၵူၺ်း ႁဝ်းၶႃႈၵူၼ်းဝၢၼ်ႈ ဢွၼ်ၵၼ်ၵႂႃႇတၢင်ႇလိၵ်ႈ တီႈလုမ်းၵွၼ်းၸႄႈဝဵင်း ႁႂ်ႈၵူတ်ႇထတ်းတူၺ်းသေ ႁၢမ်ႈပၼ်လွင်ႈဢၼ်ၵူၼ်းဝၢၼ်ႈ ထုၵ်ႇပူၼ်ႉပႅၼ်သုၼ်ႇလႆႈၶႃႈၼေႃႈ လွင်ႈဢၼ်ၵူၼ်းဝၢၼ်ႈၺႃးလွင်ႈဢမ်ႇတြႃးၼၼ်ႉၼႆ ၾၢႆႇၸႄႈဝဵင်း ယင်းပႆႇတွပ်ႇမႃးဝႃႈႁိုဝ် မၼ်းၵေႃႈ သမ်ႉပေႃးၵႂႃႇႁွင်ႉသိုၵ်းမၢၼ်ႈလူင်ၶႃႈၼေႃႈ မႃးတီႈၼႂ်းဝၢၼ်ႈယဝ်ႉၶႃႈၼႃႇ ဝႃႈၸိူင်ႉၼႆဢေႃႈ။ ယၢမ်းလဵဝ်ၼႆႉ လိၼ်ၵူၼ်းဝၢၼ်ႈၼႃးမူၼ်း 60 ထတ်း ပၼ်ႇမူၼ်း သွင်လွၵ်းတႄႉၵေႃႈ ၵွၼ်းဢိူင်ႇၶၢႆပႅတ်ႈယဝ်ႉ ၵူၼ်းဝၢၼ်ႈၶဝ်ဢွၼ်ၵၼ်လၢတ်ႈၼင်ႇၼႆၼႆဢေႃႈ။ လိူဝ်သေတီႈလိၼ်ၵူၼ်းဝၢၼ်ႈၵွင်းၵႄးယဝ်ႉၶႃႈ ဢၼ်ပဵၼ်တီႈလိၼ်ၵူၼ်းဝၢၼ်ႈၽၢႆလူင် ဝၢၼ်ႈၵွင်းတပ်ႉ ဝၢၼ်ႈၵုင်းၸူင် ဝၢၼ်ႈၵွင်းၵႄး ၸိူဝ်းၼႆႉၵေႃႈ ၺႃးၵွၼ်းဢိူင်ႇတတ်းၶၢႆမိူၼ်ၵၼ်။ ၵူၼ်းဝၢၼ်ႈၼႃးမူၼ်းၼၼ်ႉၵေႃႈ သိုပ်ႇလၢတ်ႈၼႄၼင်ႇၼႆၼႆၶႃႈ။ ၵွၼ်းဢိူင်ႇၵေႃႉၼႆႉ ၵူၼ်းဝၢၼ်ႈၵႂႃႇယွၼ်းဝႂ်ၵမ်ႉ ၵဵဝ်ႇၵပ်းလွင်ႈၶူဝ်ႇဝိတ်ႉ တႃႇတေဢွၵ်ႇ တႃႇတေၵႂႃႇဝဵင်းၼႆၵေႃႈ ဢၼ်ဢမ်ႇလူင်းလၢႆးမိုဝ်းပၼ်ၵေႃႈ ၺႃးၼမ်ၼႃႇၼႆၶႃႈဝႃႈၼႃႇ။ ၵူၼ်းဝၢၼ်ႈဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇၼႆၶႃႈဢေႃႈ။ လွင်ႈတၢင်းယၢပ်ႇၽိုတ်ႇၸိူဝ်းၼႆႉ ၵူၼ်းဝၢၼ်ႈၵႂႃႇတၢင်ႇတီႈလုမ်းၸႄႈဝဵင်းဝႆႉ လၢႆလၢႆၵမ်းယူႇၵေႃႈ ဢမ်ႇလူင်းၸွႆႈထႅမ်ၵႄႈလိတ်ႈပၼ်ၵူၼ်းဝၢၼ်ႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဵတ်းႁိုဝ်ႁဵတ်းႁႃ ဢၼ်ၼႆႉၵေႃႈ ပဵၼ်တၢင်းပွတ်းလႃႈသဵဝ်ႈၼႆၶႃႈၼႃႇ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၼႆၶႃႈၼေႃႈ။ တၢင်းၾၢႆႇၽူႈၵွၼ်းဝၢၼ်ႈၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ် လၵ်ႉဢဝ်တီႈလိၼ်ၵူၼ်းဝၢၼ်ႈၶၢႆတႄႉယူႇႁႃႉ ငဝ်းလၢႆးမၼ်းပဵၼ်ၸိူင်ႉႁိုဝ်ၸိူင်ႉႁႃၼႆၶႃႈၼေႃႈ။ ပေႃးလႆႈႁူႉလွင်ႈၶိုပ်ႈၼႃႈမၼ်းၼႆ တေဢဝ်မႃးပိုၼ်ၽၢဝ်ႇလၢတ်ႈၼႄပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉႁူႉငဝ်းလၢႆးၵႂႃႇထႅင်ႈယူႇ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ဢလူဝ်ႇ မၼ်းၽႄႈမႃးႁႅင်းၼႃႇယဝ်ႉၶႃႈၼႃႇ။ မိူင်းထႆး မိူဝ်ႈလဵဝ်ၼႆႉ မီးၵႂႃႇ 100 ပၢႆယဝ်ႉၶႃႈ။ ဝႆးပေႇၸႂ် ဝႆးပေႇၸႂ်။ မိူဝ်ႈလဵဝ်ၼႆႉ တူၺ်းၶၢဝ်ႇတူၺ်းငၢဝ်း ၼိူဝ်သူဝ်ႇသျႄႇမီႇတီႇယႃႇ ၼိူဝ်ၾဵတ်ႉ ၼိူဝ်လၢႆးၼႆႉၼႆႉ ပဵၼ်ၶၢဝ်ႇငၢဝ်းလွင်ႈၶူဝ်ႇဝိတ်ႉ ၶူဝ်ႇဝၢတ်ႇ သဵင်ႈမူတ်းယဝ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တၢင်းၾၢႆႇ ဢီႈသင်ၵေႃႈ လူင်ပွင်ၸိုင်ႈမိူင်းထႆး ပိူၼ်ႈပိုၼ်ၽၢဝ်ႇဝႃႈ ပိၵ်ႉဢိုတ်းယဝ်ႉ ဢမ်ႇႁပ်ႉၵူၼ်းၼွၵ်ႈမိူင်းၶဝ်ႈယဝ်ႉၼႆၶႃႈဝႃႈၼႃႇ။ ဢမ်ႇႁပ်ႉၵူၼ်းၼွၵ်ႈမိူင်း ၶဝ်ႈမႃးတီႈၼႂ်းမိူင်းထႆးယဝ်ႉ။ ၵူၺ်းၵႃႈဝႃႈ ၵူၼ်းၸိူဝ်းဢၼ်လူင်းသဵၼ်ႈသၢႆမၢႆဝႆႉ တေမႃးၼၼ်ႉတႄႉၵေႃႈ တိုၵ်ႉၶဝ်ႈမႃးလႆႈယူႇ။ ၵူၺ်းၵႃႈဝႃႈ တေလႆႈႁဵတ်းၸွမ်းၼင်ႇပိူင် ၾၢႆႇပၢႆးယူႇလီၶဝ် တမ်းဝၢင်းဝႆႉၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶႃႈ ယူႇတီႈၼႆႈသေ ယွၼ်းသူးသူးတွင်းပၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းႁဝ်းၵေႃႈ ယိင်ႈၶႅၼ်းလီလႆႈၾၢင်ႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ တီႈမိူင်းႁဝ်းၼႆႉ ဝၢၼ်ႈမိူင်းၵေႃႈသုၵ်ႉၶႃႈၼေႃႈ ဝၢၼ်ႈမိူင်းၵေႃႈသုၵ်ႉ ဝႃႈသင်ဝႃႈၸိူင်ႉၼႆႁေၵေႃႈ မၢင်ပွၵ်ႈမၢင်လႂ်ၶႃႈၼေႃႈ လွင်ႈၽၢတ်ႇတူၺ်းထိုင်ပၢႆးယူႇလီၼႆႉ မၼ်းတေဢမ်ႇတဵမ်ထူၼ်ႈႁႃႉ သွင်သင်ႁႃႉၼႆၶႃႈၼေႃႈ။ ဢိင်ၼိူဝ်လၢႆၸိူဝ်ႉလၢႆပိူင်သေၼႆႉ မၼ်းၵေႃႈယိင်ႈၶႅၼ်းႁဵတ်းႁႂ်ႈႁဝ်းၶႃႈၼႆႉ လူဝ်ႇလႆႈတူၺ်းလွမ် ပၢႆးယူႇလီႁဝ်းလႄႈ ၾၢင်ႉသတိတူဝ်ႁဝ်းၼမ်ၼမ် ဝႃႈၸိူင်ႉၼႆၶႃႈဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈၼႃႈ ႁႂ်ႈလွတ်ႈၽေးၵၼ်သေၵမ်းၼႆၶႃႈဢေႃႈ။